ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 2 ၼႆႉ လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃး ဝႃႈလႆႈယူႇ 5 ၶမ်ႈ။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸတုရုင်ႇၼႆႉ ၸိူဝ်းတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်တွၼ်ႈၵၢၼ် ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ပဵၼ်ၶမ်ႈၶိုၼ်းဝၼ်းထူၼ်ႈသွင် ၼႂ်းၶၢဝ်းယၢမ်း 6 မူင်း တေႃႇထိုင် 8 မူင်း ၵၢင်ၶမ်ႈၼႆႉ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ တၢင်ႇႁႂ်ႈမၼ်းသုင်သုင်ဢႃႈ ပေႃးဢမ်ႇႁၼ်ၸဵပ်းၵေႃႈ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃယၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ် ၼိူဝ်ဢၼတ်ႉတၼႆႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႄႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသဵဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈငမ်းလႆႈၼႆႉ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသဵဝ်ႈတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဝူၼ်ႉသင် တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆႉ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သမ်ႉမႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇမူၼ်ႈသိူဝ်းသႃႇၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁၢမ်ႈၵူဝ်၊ သုၶၼႆႉ ႁၢမ်ႈၸူမ်း၊ ဢုပဵၵ်ႉၶႃၼႆႉ ႁၢမ်ႈၶၢၼ်ႉ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၶၢၼ်ႉ။ ႁၼ်ယူႇ ႁူႉယူႇ ႁႂ်ႈႁဝ်းယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ႁႂ်ႈႁဝ်းၽိုၵ်းတႃႇတေၸုၼ်ႉတူဝ်၊ ပေႃးၸုၼ်ႉတူဝ်လႆႈယဝ်ႉၼႆၵေႃႈ တႃႇတေၸုၼ်ႉၸႂ်၊ ပေႃးၸုၼ်ႉၸႂ်လႆႈယဝ်ႉၼႆ တႃႇတေၸုၼ်ႉၸဵပ်း။ ၼႆႉ မၼ်းတေမႃးၸုတုမ်ပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ပေႃးႁဝ်းႁတ်းၸုၼ်ႉၸဵပ်းလႆႈ ႁဝ်းၵေႃႈပဵၼ်ဢၼုလေႃးမၺၢၼ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁဝ်းပေႃးတေပွင်ႇၸႅင်ႈလႅင်းသႂ် လွင်ႈတၢင်းတီႈဝႃႈ ဢၼတ်ႉတၼၼ်ႉ ပဵၼ်ႁိုဝ်သမ်ႉပဵၼ်ဢၼတ်ႉတ၊ ဢၼတ်ႉတဝိပတ်ႉသၼႃႇၼႆႉ မၢင်ၸဝ်ႈ မၢင်ၽူႈ မၢင်ၵေႃႉ မၢင်ၽူႈ မၢင်ၵူၼ်း တီႈဢမ်ႇပႆႇလႆႈၵျၢင်ႉတိုဝ်းၵမ်တိူဝ်ႉၼႆၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ်ၵႂႃႇ။ ဢၼ်တေလႆႈၵျၢင်ႉတိုဝ်းၵမ်ၵႂႃႇၼႆၵေႃႈ ႁဝ်းၵေႃႈတေလႆႈထွမ်ႇလႆႈယိၼ်းယူႇ ၼႂ်းပၢင်တြႃးႁဝ်း ပွၵ်ႈၵမ်းလႂ်ၼႆၵေႃႈ ႁဝ်းဢဝ်လွင်ႈပိုၼ်း လွင်ႈဢၼတ်ႉတၼၼ်ႉမႃး မွၵ်ႇၶႆႈၼႄၵၼ်။ ၵွပ်ႈပိူဝ်ႈသင်လႄႈ ပဵၼ်ဢၼတ်ႉတဝိပတ်ႉသၼႃႇမႃး ၼႆၼၼ်ႉ ၼႆႉမၼ်းပဵၼ်ပိူင်ပဵၼ်ၽႂ်ႁဵတ်းလႃႇ၊ မၼ်းပဵၼ်ပိူင်ၽြႃးပဵၼ်ၸဝ်ႈႁဝ်း ပေႃးတေဝႃႈတႄႉ။ ၵွပ်ႈပိူဝ်ႈသင်ၼႆ သႃႇသၼသၢၵ်ႈသေႇ ၼႂ်းပိတၵၢတ်ႈၼၼ်ႉၼႆႉ မၼ်းမီးဝႆႉ ၸႅင်ႈၸႅင်ႈလႅင်းလႅင်းၼႆႉ မိူဝ်ႈပၢၼ်ပုတ်ႉထၵမ်ႇၽႃႇပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇယဝ်ႉၼႆၸိုင် မၼ်းၸဝ်ႈၸင်ႇတေ ၵႂႃႇႁေႃးတြႃးပၼ်ၸဝ်ႈၵေႇႁႃႇၸဝ်ႈၶဝ်ၼၼ်ႉ မိူဝ်ႈလိူၼ် 8 မူၼ်းၼႆႉ မိူဝ်ႈလိူၼ်ၶဝ်ႈဝႃႇၼၼ်ႉၼႃႇ ႁေႃးထမ်ႇမသဵတ်ႈၸႃႇဢွၼ်တၢင်း။ ၵွပ်ႈပိူဝ်ႈႁေႃးထမ်ႇမသဵတ်ႈၸႃႇၼႆႉ မၼ်းယိူင်းဢၢၼ်းထိုင် ၽီၶဝ်သၢင်ၶဝ်ပႆၼမ်ဢႃႈ။ ၵူၼ်းဢၼ်ပွင်ႇၸႅင်ႈလႅင်းၸႂ်တြႃးၵႂႃႇၼႆႉ မီးၵေႃႉလဵဝ်လႄႈ ပဵၼ်ၸဝ်ႈၵေႃးရၺ်ႇၺၼႃႇ ဢၼ်တူၵ်းပဵၼ်သေႃးတႃႇပၼ်ႇၵႂႃႇ ဢၼ်ပဵၼ်ၽီၶဝ်သၢင်ၶဝ်ၼၼ်ႉ ၼႃႇ လႆႈတြႃးထူးၵႂႃႇၼၼ်ႉ ဢၢၼ်ႇႁူဝ်လၢႆ ဢသင်ႇၶေႇ ဢၢၼ်ႇႁူဝ်လၢႆၵူၵ်ႉတႄႇမၼ်းၼႃႇ ၼမ်ၼႃႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ဝႃႈၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင် ၵပ်းၵၢႆႇလူၺ်ႈထမ်ႇမသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶ၊ ထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၼႆႉၵေႃႈ ပဵၼ်တုၵ်ႉၶ၊ တၢႆၼႆႉၵေႃႈ ပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းသိူၵ်ႈၼႆႉ ၽၢတ်ႇလိပ်းၵေႃႈၽၢတ်ႇတၢႆၼႆႉၵေႃႈ ပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးသိူၵ်ႈၼႆႉၵေႃႈ ပဵၼ်တုၵ်ႉၶ။ လႄႈၸင်ႇဝႃႈ မၼ်းမီးၵႃႈတုၵ်ႉၶဝႆႉ ၼႆႉႁွင်ႉဝႃႈပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်လႂ်ပဵၼ်ႁဵတ်ႇႁၢင်ႈဢၵျွင်းမၼ်းၼႆႉ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ၼႂ်းၵိလေႇသႃႇ 10 ပိူင်ၼႆႉ ပဵၼ်ႁဵတ်ႇႁၢင်ႈဢၵျွင်းမၼ်း။ ၽွၼ်းဢၵျူဝ်းသုၶၼၼ်ႉ ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ပဵၼ်သင် ပဵၼ်ၼိရေႃးထသဵတ်ႈၸႃႇ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ တေလႆႈႁဵတ်းၸိူင်ႉလႂ်လႆႈမႃး ၼၼ်ႉၼႃႇ ၼိပ်ႉပၢၼ်ႇဢၼ်ဝႃႈၼၼ်ႉ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးယေႃႈၵႅပ်ႈၼႆၵေႃႈ မီးသၢမ်ဢၼ်ၼႃႇ ပိင်ႇၺႃႇ သီႇလ သမႃႇထိ။ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ ပေႃးဢဝ်ႁူဝ်ႁူမူတ်းမူတ်းသဵင်ႈသဵင်ႈၼႆၵေႃႈ ဢၼ်တုၵ်ႉၶတူဝ် တုၵ်ႉၶၸႂ်ၼၼ်ႉၼႃႇ တုၵ်ႉၶလိူဝ်ပိူၼ်ႈ ပဵၼ်ၶၼ်ႇထႃႇႁႃႈပိူင် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ၵွင်ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵွင်တုၵ်ႉၶ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၼႂ်းတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ ၼႂ်းၵႃႇမတၼ်ႇႁႃႇ ဢၼ်ဝႃႈၼၼ်ႉ ပႄႇသီႇၽုမ်ႇမိလႄႈသင် ၼႂ်းမိူင်းၶူင်းၵၢင်လႄႈသင် ၼႂ်းမိူင်းၽီလႄႈသင် ၼႂ်းရူႇပတၼ်ႇႁႃႇ ၼႂ်းမိူင်းသၢင်ရူႇပၼၼ်ႉလႄႈသင် ဢရူႇပတၼ်ႇႁႃႇ ၼႂ်းမိူင်းသၢင်ဢရူႇပၼၼ်ႉလႄႈသင်ၼႆႉ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ၶႂ်ႈမီးၼၼ်ႉ ဢွၼ်ႁူဝ်ထူဝ်းၼႃႈလႄႈ ၸင်ႇတေလႆႈမႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၶႂ်ႈမီးၼၼ်ႉ ပေႃးတေဢွၵ်ႇမူတ်းသုတ်းသဵင်ႈၵဵင်ႈလႆႈၵႂႃႇၼၼ်ႉၼႆႉ တေယၢင်ႈၸွမ်းတၢင်းႁၼ်မၢၼ်ႇမႅၼ်ႈၼႆႉ တၢင်းဝူၼ်ႉမၢၼ်ႇမႅၼ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးၽြႃးပဵၼ်ၸဝ်ႈႁေႃး ထမ်ႇမသဵတ်ႈၸႃႇ ၵပ်းၵၢႆႇလူၺ်ႈလွင်ႈ ၼႆႉပဵၼ်တုၵ်ႉၶသဵတ်ႈၸႃႇ ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ၼႆႉသမ်ႉပဵၼ် ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ ၼႆႉသမ်ႉပဵၼ် ဢၵျွင်းသုၶ ႁွင်ႉဝႃႈ ပဵၼ်တူဝ်မၵ်ႉၵသဵတ်ႈၸႃႇ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ တေလႆႈယၢင်ႈၸွမ်း ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ ဢၵျွင်းသုၶလႄႈ ဢၵျူဝ်းသုၶၼၼ်ႉ။ ၵွပ်ႈပိူဝ်ႈတုၵ်ႉၶၼႆႉ မၼ်းမီးဢၵျွင်းႁဵတ်ႇမၼ်းလႄႈ မၼ်းၸင်ႇတေပဵၼ်တုၵ်ႉၶၼၼ်ႉ။ ပေႃးမီးဢၵျွင်းတုၵ်ႉၶၵေႃႈ တိုၼ်းမီးဢၵျွင်းသုၶၼႃႇ။ ပေႃးမီးဢၵျူဝ်းတုၵ်ႉၶၵေႃႈ ဢၵျူဝ်းသုၶၼၼ်ႉၵေႃႈ တိုၼ်းမီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼႆႉ ႁွင်ႉဝႃႈပဵၼ်သဵတ်ႈၸႃႇတြႃးၼၼ်ႉ။ လႄႈၵွပ်ႈပိူဝ်ႈၼၼ်ၼႆႉ ၽီၶဝ်သၢင်ၶဝ်ၼႆႉၵေႃႈ ဢွၼ်ၵၼ်ႁူႉ ဢွၼ်ၵၼ်ထွမ်ႇ တေႃႇထိုင် ထမ်ႇမသဵတ်ႈၸႃႇၼၼ်ႉ ပေႃးယဝ်ႉၵႂႃႇၼႆႉ ၽီၶဝ်သၢင်ၶဝ်ၵေႃႈ လႆႈတြႃးထူးတြႃးမျၢတ်ႈၵႂႃႇ။ မိူၼ်ၼင်ႇၸဝ်ႈၵေႃးရၺၼၼ်ႉၼႆႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၸွင်ႇဝႃႈ ဝၼ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဝၼ်းလႂ်၊ ပဵၼ်ဝၼ်းလိူၼ် 6 မူၼ်း။ ဝၼ်းထမ်ႇမတြႃးၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဝၼ်းလႂ်၊ ဝၼ်းလိူၼ် 8 မူၼ်း။ ဝၼ်းဢရိယသင်ႇၶႃႇၸဝ်ႈရႁၢၼ်းတႃႇ ၵိူတ်ႇၶိုၼ်ႈမႃးၼႆႉ ပဵၼ်ဝၼ်းလႂ်ၼႆႉ ပဵၼ်ဝၼ်းမိူဝ်ႈလိူၼ် 8 လွင်ႈ 1 ၶမ်ႈ ၼႆႉ ဝၼ်းၽြႃးတြႃးသင်ႇၶႃႇ။ ၵေႃႈၼႆ ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈ ဢဝ်လွင်ႈတၢင်းဢၼတ်ႉတ မႃးႁေႃးပၼ် ပၼ်ၸဝၵ်ႉၵီႇႁႃႈၸဝ်ႈၶဝ် ၶဝ်ပေႃးလႆႈထွမ်ႇလႆႈယိၼ်းၵႂႃႇ။ ဢၼ်ၼႆႉၵေႃႈ သမ်ႉလုၵ်ႉတီႈလႂ်မႃးၼႆႉ ဢၼ်ၼႆႉၵေႃႈ လုၵ်ႉတီႈဢၼ် ၵေႃႉပဵၼ်သြႃႇသုမႃႉ ပဝုၼ်ႇတိဝိၸိတထမ်ႇမ ဢၼ်ၶူၼ်ႉၶႂႃႉလႆႈမႃး လွင်ႈတၢင်းဝိပသ်သၼႃႇ ၵွပ်ႈပိူဝ်ႈၵႅၼ်ႇၸဝ်ႈ ၵေႃႈလႆႈၽိုၵ်းႁဵၼ်းႁူႉဢဝ် လၢႆတီႈလၢႆတၢင်း မႃးၼႂ်းမိူင်းမၢၼ်ႈမိူင်းထႆး ၵေႃႈမႃးႁဵၼ်းႁူႉ တေႃႇထိုင်ပေႃးပဵၼ်သြႃႇပျႃႉၵမ်ႇမထၢၼ်းလူင်ၼႆလႄႈ ၵူၺ်းၵႃႈ ပႆႇပွင်ႇၸႅင်ႈလႅင်းၸႂ်တိူဝ်ႉ ထိုင်တီႈၵိူတ်ႇသင်ႇဝေႇၵတြႃးယဝ်ႉၼႆလႄႈ ဢဝ်ၶူးလၢႆးတူဝ်ၸဝ်ႈၵဝ်ႇ တီႈဢၼ်လႆႈႁၢမ်ႈႁဵၼ်းမႃးၼၼ်ႉ မႃးၵျၢင်ႉတိုဝ်းၵမ်ၸိူင်ႉၼႆၵေႃႈ လႆႈထူပ်းတြႃးထူးတိူဝ်ႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းၸဝ်ႈၸင်ႇလႆႈယၢတ်ႇၼမ်ႉပႅတ်ႈသဵင်ႈသဵင်ႈ ႁဵတ်းပေႃးတၢၼ်ႇၼႆႉ လႆႈထုၵ်ႇလီထူပ်းဢဝ်တြႃး ပေႃးမၼ်းပဵၼ်ၶွင်တႄႉ ဢၼ်ၵဝ်လႆႈႁဵၼ်းမႃးတႄႉ မၼ်းဢမ်ႇၸႂ်ႈလူးၼႆ ၼႆၸင်ႇလႆႈဝူၼ်ႉၶူၼ်ႉၶႆႈၶိုၼ်း ၼႆႉ ၼႂ်းသုတ်ႉတၼ်ႇ ဢၼ်တီႈမၼ်းၸဝ်ႈလႆႈႁဵၼ်းပရိယတ်ႉဝႆႉၼၼ်ႉ ၼႆႉ ၽြႃးပဵၼ်ၸဝ်ႈသမ်ႉႁေႃးတြႃး ဢၼ်လႂ်ဢွၼ်တၢင်းသုတ်း ဢၼ်လႂ်သမ်ႉပဵၼ်တြႃးတီႈဢၼ် ထုၵ်ႇလီဢဝ်မႃးၶဝ်ႈဢူၵ်းၶဝ်ႈၸႂ်ၼႆႉ မၼ်းၸဝ်ႈၸင်ႇလႆႈၵႂႃႇဝူၼ်ႉၶုၵ်းၸႂ်လႆႈ ထိုင်တီႈဢၼ်ပၼ်ၸဝၵ်ႉၵီႇႁႃႈၸဝ်ႈၶဝ် ဢၼ်ၽြႃးပဵၼ်ၸဝ်ႈႁဝ်း လႆႈႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ ႁဝ်းၵေႃႈၶႂ်ႈၼႄလွင်ႈပိုၼ်း တီႈၵႂႃႇတီႈမႃး လွင်ႈတၢင်းဢၼတ်ႉတၼႆႉ မၼ်းသမ်ႉလုၵ်ႉတီႈလႂ်မႃးၼႆႉ ၽႂ်သမ်ႉဢဝ်မႃးတႄႇ သမ်ႉမီးသႃႇသၼႃႇသၢၵ်ႈသေႇဢၼ်လႂ်ၼႆ ဢၼ်ဝႃႈၼၼ်ႉ မၼ်းၸဝ်ႈၵေႃႈ ၵွပ်ႈပိူဝ်ႈလႆႈႁဵၼ်းႁူႉ ၼႂ်းပရိယတ်ႉဝႆႉၼင်ႇၵဝ်ႇ ၵွပ်ႈပိူဝ်ႈၼၼ်ၼႆလႄႈ တိုၵ်ႉပဵၼ်ပူႇၽႃႈဝႆႉလႄႈ ဢႃႇယုၵေႃႈၸမ် 80 ယဝ်ႉ မႃးႁၼ်မႅဝ်းတၢႆ သွင်ၼႃႈတၼ်းတၢႆလႄႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၵူဝ်တၢႆဢႃႈ ၵမ်းၼႆႉ ဢေႃႈ ၵဝ်ၼႆႉပဵၼ်သြႃႇၵမ်ႇမထၢၼ်း ၵူၺ်းၵႃႈ ၵဝ်သွၼ်ပိူၼ်ႈၼိပ်ႉပၢၼ်ႇၵႂႃႇတၢင်းလႂ် တေႁဵတ်းႁိုဝ်လႆႈၵႂႃႇ ၵေႃႈဢမ်ႇပႆႇထူပ်းပႆႇၺႃး ယင်းတိုၵ်ႉပဵၼ်ၵူၼ်းငိူဝ်ႈၵူၼ်းဢၢႆႈယူႇ မၵ်ႉတြႃး ၽူဝ်ႇတြႃး ပဵၼ်ႁိုဝ်ၵေႃႈ ဢမ်ႇပႆႇလႆႈၸိမ်းတူၺ်း ဢရသႃႇမၼ်းၼႆႉ ၵူဝ်တၢႆၵိူတ်ႇၶိုၼ်ႈမႃးလႄႈ ၸင်ႇလႆႈၶတ်းၸႂ် တႃႇတေၵႂႃႇႁႃတြႃး။ ပေႃးတေၵႂႃႇၼုင်ႈၽႃႈသင်ႇၵၢၼ်း ႁႃသိၼ်မၼ်းသမ်ႉၼမ် ၵွပ်ႈပိူဝ်ႈၼၼ်လႄႈ တႅပ်းတတ်းသိၼ်ၸႂ် ၼုင်ႈၽႃႈၶၢဝ်လႄႈ ဢဝ်သိၼ်ပႅတ်ႇၼၼ်ႉ။ ပေႃးဢဝ်သိၼ်ပႅတ်ႇယဝ်ႉ ၵႂႃႇၵျၢင်ႉတိုဝ်းၵမ်တြႃး တီႈၽြႃးထၢတ်ႈလွႆသႅင်ၼၼ်ႉ ပေႃးလႆႈႁဵတ်းၸိူင်ႉၼၼ် ဢထိထၢၼ်ႇ ယဝ်ႉၵေႃႈ ၵျၢင်ႉတိုဝ်းၵမ်တြႃး ဢဝ်ၶူဝ်းလၢႆးၵူႈၸိူဝ်ႉၵူႈလွင်ႈ တီႈဢၼ်လႆႈႁဵၼ်းႁူႉမႃးၼႂ်းမိူင်းထႆး လႆႈႁဵၼ်းမႃးလၢႆတီႈလၢႆတၢင်းၼၼ်ႉ ဢဝ်မႃးၸႂ်ႉလႄႈသင်၊ ၼႂ်းမိူင်းမၢၼ်ႈ တီႈလႆႈႁဵၼ်းမႃးလၢႆတီႈလၢႆတၢင်း သတိပထၢၼ်ႇၸိူဝ်းၼၼ်ႉလႄႈသင် ၵူၺ်းၵႃႈ မႃးႁဵတ်းၸိူင်ႉႁိုဝ်ၼႆၵေႃႈ ၸႂ်ၼႆႉဢမ်ႇၼိမ်လႆႈ။ ၵွပ်ႈပိူဝ်ႈသင်ၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆၵေႃႈ သမ်ႉလုၵ်ႉပၼ်ၼႆ၊ ပေႃးလုၵ်ႉပၼ်ၼႆ ပေႃးမၼ်းၸုၵ်းပၼ် ပေႃးမၼ်းၵူၼ်ႈၶိုၼ်ႈမႃးၼႆ သမ်ႉပႆပၼ်ၼႆ၊ ပေႃးပႆပၼ်ၼႆ ပေႃးမၼ်းၵူၼ်ႈၶိုၼ်ႈမႃး သမ်ႉၼင်ႈပၼ်ၼႆ ၼၼ်ႉၼႃႇ။ မၼ်းယူႇပဵၼ်တီႈပဵၼ်တၢင်းလႆႈၼၼ်ႉၼႃႇ။ ၵူၺ်းၵႃႈ ၸႂ်ၼႆႉ တိုၵ်ႉပူင်ႉတိုၵ်ႉပိဝ်ယူႇ၊ ၵမ်းၵႂႃႇဝူၼ်ႉၶုၵ်းၸႂ်လႆႈမႃဝႃႈ၊ ၵမ်းဝူၼ်ႉၶုၵ်းၸႂ်လႆႈ သဵင်ၵေႇဝႃႈ၊ လူတ်ႉၶိူင်ႈဝႃႈ၊ ၵမ်းဝူၼ်ႉၶုၵ်းၸႂ်လႆႈၽုင်းသီၶဝ်ႈဝႃႈ ၸိူင်ႉၼႆ၊ ၵမ်းဝူၼ်ႉၶုၵ်းၸႂ်လႆႈၵႃးဝႃႈ ၸိူင်ႉၼႆ၊ ဝူၼ်ႉၶုၵ်းၸႂ်လႆႈလုၵ်ႈဝႃႈ၊ ဝူၼ်ႉၶုၵ်းၸႂ်လႆႈမေးဝႃႈ တိၵ်းတိၵ်းၼႃႇ။ ၸႂ်ၼႆႉ ဢမ်ႇၼိမ်လႆႈဝႃႈ။ ၵွပ်ႈပိူဝ်ႈၼၼ် ႁဵတ်းၸိူင်ႉၵေႃႈ ဢမ်ႇၸၢင်ႈၼိမ်လႆႈဝႃႈ။ ၵူၺ်းသမ်ႉမီးလူမ်းၶႃၶိုၼ်ႈဝႃႈ။ ပေႃးၼင်ႈႁိုင်တႄႉ ဢမ်ႇလႆႈ။ ပေႃးၸမ် 2 ၸူဝ်ႈမူင်းမႃးၼႆႉ မၼ်းမီးလူမ်းၶႃၶိုၼ်ႈဝႃႈ။ ၵွပ်ႈပိူဝ်ႈ ၵူဝ်ဝုၼ်ၼႆႉ ယၢမ်ႈပဵၼ်သိုၵ်း ယၢမ်ႈလုၵ်ႉၽိုၼ်ႉမႃးလႄႈ လႆႈၺႃးမၢၵ်ႇၵွင်ႈဝႆႉလႄႈ ငူးၵေႃႈသၵ်းမႃးၵေႃႈႁင်းမၼ်း၊ တူၵ်းတူၼ်ႈမႆႉ တၢႆတေႃးၵေႃႈႁင်းမၼ်း၊ ယဝ်ႉၵေႃႈ တူၵ်းတူၼ်ႈမႆႉၵေႃႈႁင်းမၼ်းၼႆႉ သမ်ႉၺႃးငူးသၵ်းထႅင်ႈၼႆႉ သမ်ႉၺႃးမၢၵ်ႇၵွင်ႈလႄႈ ၵွပ်ႈပိူဝ်ႈၼၼ်ၼႆႉ ပေႃးမႃးၼင်ႈၼႆၼႆႉ မၼ်းၶိုၼ်ႈမႃးတိၵ်းတိၵ်းဝႃႈ။ ပေႃးၶိုၼ်ႈၼႆႉ မၼ်းမီးလူမ်းၶႃၶိုၼ်ႈၼၼ်ႉၼႃႇ၊ ၼင်ႈႁိုင်တႄႉတႄႉၵေႃႈ ဢမ်ႇလႆႈၼႃႇ။ မၼ်းၵႆႉသၢၼ်ႈၵႆႉၶိုၼ်ႈၼၼ်ႉၼႃႇ၊ ဢၼ်ႁဝ်းမၢင်ၵေႃႉ တေယၢမ်ႈမီးယူႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးမၼ်းပဵၼ်မႃးၼႆၼႆႉ မၼ်းယူႇယၢပ်ႇၼႃႇ၊ မၼ်းၶၢမ်ႇလႆႈၼၼ်ႉၼႃႇ။ ပေႃးပဵၼ်ၼၼ် မၼ်းၸင်ႇၼႆႉမႃးဝူၼ်ႉၶုၵ်းၸႂ်လႆႈ ႁဵတ်းတြႃး ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ။ ပေႃးဝႃႈမၼ်းပဵၼ်ဢၼ်တႄႉ မၼ်းထုၵ်ႇလီထူပ်းလီၺႃးယဝ်ႉဝႃႈ။ ပေႃးပဵၼ်ၼၼ်ၼႆႉ ဢၼ်ၵဝ်လႆႈႁဵၼ်းလႆႈႁူႉလႆႈမႃး လၢႆတီႈလၢႆတၢင်းၼႆႉ မၼ်းၸႂ်ႈဢေႃႈ ၼမ်ႉပႅတ်ႈ။ ၵေႃႈၼႆ ပေႃးယၢတ်ႇၼမ်ႉပႅတ်ႈယဝ်ႉၼႆၵေႃႈ မၼ်းၸဝ်ႈၸင်ႇတေမႃးဝူၼ်ႉၶုၵ်းၸႂ်လႆႈတူၺ်း လွင်ႈၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းၸဝ်ႈသမ်ႉႁေႃးဝၼ်းလႂ် ဢဝ်ဢၼ်လွင်ႈတၢင်းဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးဝူၼ်ႉၶူၼ်ႉၶႆႈတူၺ်း ဢဝ်ၸဝ်ႈၵေႃးရၼ်ႇယႃႉၶဝ် ၸဝ်ႈဝပႃႉ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ ၸဝ်ႈဢသၸိၶဝ်ၼၼ်ႉ သမ်ႉလႆႈထွမ်ႇတြႃးလႄႈ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉလႆႈတြႃးၵမ်းလဵဝ်ၵၼ်။ ပေႃးဢမ်ႇပဵၼ်ၼၼ် ၼႂ်းၶၢဝ်းတၢင်း 5 ဝၼ်းၼႆႉ ၽြႃးပဵၼ်ၸဝ်ႈ သမ်ႉတေႁေႃးပၼ်ၽႂ်လႃႇ။ ပေႃးပဵၼ်ရႁၢၼ်းတႃႇမူတ်းယဝ်ႉတႄႉၵေႃႈ ဢမ်ႇလူဝ်ႇႁေႃးပၼ်ၽႂ်ယဝ်ႉဢႃႈ။ ၵွပ်ႈပိူဝ်ႈဢမ်ႇပႆႇပဵၼ်တိူဝ်ႉလႄႈ ၸင်ႇတေႁေႃးထတ်းၵၼ် 5 ဝၼ်းၼေႃႈ။ ဢဝ်တင်ႈတႄႇလိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈၼၼ်ႉ မၼ်းၸဝ်ႈၸင်ႇတေမႃးဝူၼ်ႉၶုၵ်းၸႂ်လႆႈလႄႈ ဢဝ်ဢၼတ်ႉတၵမ်းၼႆႉ ယၢတ်ႇၼမ်ႉပႅတ်ႈသဵင်ႈသဵင်ႈဢႃႈ။ ပေႃးယၢတ်ႇၼမ်ႉပႅတ်ႈသဵင်ႈသဵင်ႈယဝ်ႉၼႆ မႃးဝူၼ်ႉၶုၵ်းၸႂ်လႆႈ တင်ႈဢထိထၢၼ်ႇ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း မိူဝ်ႈတေလႆႈသပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ် 6 မူၼ်းၼၼ်ႉ မၼ်းၸဝ်ႈပေႃးထိုင်မႃး မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈၼၼ်ႉၼႆၵေႃႈ တင်ႈဢထိထၢၼ်ႇယူႇငဝ်ႈမႆႉမႁႃႇပေႃးထိ ယႃႈၶႃးတီႈဢၼ် သေႃးထိယပုင်ႇၼႃးၼၼ်ႉ မႃးလူႇပၼ်ယဝ်ႉၵေႃႈ ဢဝ်မႃးသိူဝ်ႇၵေႃႈ တင်ႈဢထိထၢၼ်ႇတီႈဢၼ်ပလၢင်ႇမၼ်းၸဝ်ႈၼင်ႈၼၼ်ႉ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ သီႇ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈၼႆ။ မၼ်းၸဝ်ႈၸင်ႇလႆႈဢဝ်ဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်လႄႈ ဢဝ်မႃးဝူၼ်ႉ ၼႆၵေႃႈ တင်ႈဢထိထၢၼ်ႇၼင်ႇၵဝ်ႇ။ ပဵၼ်ႁိုဝ်ၵေႃႈယဝ်ႉ မၼ်းၶႂ်ႈၶိုၼ်ႈၵေႃႈ ပွႆႇမၼ်းၶိုၼ်ႈဢႃႈ၊ ၼူၶႂ်ႈၶိုၼ်ႈ ၶႂ်ႈသၢၼ်ၵေႃႈ တိူင်းမၼ်းဢႃႈ၊ ၵဝ်တေဢမ်ႇလုၵ်ႉဢႃႈ။ ပေႃးၵဝ်လႆႈၼင်ႈဢဝ်တႄႉၵေႃႈ တၢႆၵေႃႈ ႁႂ်ႈမၼ်းတၢႆၼႂ်းတြႃးၼႆႉဢႃႈ။ တၢႆမီးသွင်တၢႆၼႃႇ ႁူႉၼေႃႈဝႃႈ။ ပေႃးၵူၼ်းတၢႆၼႆႉ ပဵၼ်ၽီၼၼ်ႉၼႃႇ၊ ပဵၼ်ၶုၼ်ၽီၼၼ်ႉၼႃႇ။ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းၼႆ။ ပေႃးႁဵတ်းၸိူင်ႉၼၼ်ၵေႃႈ ၼင်ႈၼႆႉၵေႃႈ ႁဵတ်းတြႃးၼႂ်းၽြႃးထၢတ်ႈလွႆသႅင်ဢႃႈ။ ၵေႃႈၼႆ ပေႃးထိုင်ၸမ်ၸူဝ်ႈမူင်း ၸူဝ်ႈမူင်းပၢႆမႃးလီလီယဝ်ႉၼႆ မၼ်းၶိုၼ်ႈမႃး မီးလူမ်းၶႃၶိုၼ်ႈဢႃႈ။ ပေႃးၸမ် 2 ၸူဝ်ႈမူင်းမႃးၵေႃႈ ၼင်ႈမႁႃႇပလိၼ်ႇၼၼ်ႉၼႃႇ ၼင်ႈၶတ်းၽဵတ်ႉ လႄႈၶိုၼ်ႈမႃး။ ပေႃးၶိုၼ်ႈမႃးၵေႃႈ ၵူႈပွၵ်ႈၼႆႉ ပေႃးမၼ်းၶိုၼ်ႈမႃး မၼ်းၶၢမ်ႇလႆႈဢႃႈ။ ၵွပ်ႈပိူဝ်ႈမၼ်းၸဵပ်းၼႃႇလႄႈ မၼ်းမီးလူမ်းၶိုၼ်ႈၼၼ်ႉၼႃႇ။ မိူၼ်ဢၼ်ၽူႈယိင်းတီႈပိူၼ်ႈမီးလုၵ်ႈၼၼ်ႉၼႃႇ ပေႃးမၢၵ်ႇၵၢဝ်ႈၶိုၼ်ႈၼၼ်ႉဝႃႈၼၼ်ႉ မၼ်း မၼ်းတုၵ်ႉၶ မၼ်းၸဵပ်းၼႃႇလူး မၢၵ်ႇၵၢဝ်ႈလိမ်ႇၸိူဝ်းၼႆႉၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈ ပေႃးမၼ်းၶိုၼ်ႈမႃးယဝ်ႉ မၼ်းၸူႉၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ၵဝ်လူး ဝူၼ်ႉၶုၵ်းၸႂ်လႆႈတူၺ်း တီႈၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ယုၵ်ႉၵၼ်ဝႃႈၼၼ် သင်ဝႃႈမၼ်းပဵၼ်ၶွင်ႁဝ်းတႄႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႃႈ ယုၵ်ႉၼၼ်ႉမၼ်ႈၵိုမ်း ယုၵ်ႉၼၼ်ႉပဵၼ်သုၶ ယုၵ်ႉၼၼ်ႉပဵၼ်ဢတ်ႉတ။ သင်ဝႃႈမၼ်းမၼ်ႈၵိုမ်းယူႇၼႆၸိုင် ႁဵတ်းသင်မၼ်းသမ်ႉတေထဝ်ႈ တေပဵၼ် တေတၢႆ။ ၵွပ်ႈပိူဝ်ႈၼၼ် မၼ်းဢမ်ႇမၼ်ႈၵိုမ်းတႄႉ။ ပေႃးမၼ်းပဵၼ်သုၶတႄႉ ႁဵတ်းသင်ၵူၼ်းႁဝ်းတေမီးလွင်ႈတၢင်းၶီၸႂ်မွင်ၸႂ် မီးလွင်ႈတၢင်းႁွင်ႉတၢင်းႁႆႈ ႁဵတ်းသင်။ ပေႃးမၼ်းပဵၼ်ၶွင်ၵဝ်တႄႉ ႁဵတ်းသင်ၵဝ်ဢမ်ႇသင်ႇလႆႈၼႆ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈဢတ်ႉတလႄႈ ဢၼတ်ႉတ။ ပေႃးတေဝႃႈတႄႉၵေႃႈ ပေႃးမၼ်းပဵၼ်ဢတ်ႉတတႄႉ ႁဵတ်းသင်မၼ်းသမ်ႉဢမ်ႇမိူၼ်ၸႂ်ၼႃႇ။ ပေႃးမၼ်းပဵၼ်ၼိၸ်ႉၸ ပဵၼ်သုၶ ပဵၼ်ဢတ်ႉတတႄႉ ၵွပ်ႈပိူဝ်ႈမၼ်းပဵၼ်လႆႈ မၼ်းပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်းၼႆႉ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်လႂ်မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ။ ၵူၺ်းၵႃႈ လွင်ႈတၢင်းဢၼိၸ်ႉၸႃႇလႄႈ တုၵ်ႉၶႃႇၼၼ်ႉ မၼ်းတိုၼ်းႁဵတ်းၵၢၼ်ယူႇသေႇသေႇ။ ၵူၺ်းၵႃႈ ႁဝ်းလူဝ်ႇႁူႉႁၼ် ပွင်ႇၸႅင်ႈလႅင်းၸႂ်ဝႃႈ ယုၵ်ႉၼၼ်ႉပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၶွင်ႁဝ်း ဢမ်ႇဢုပ်ႉပိူင်ႇၽွင်းငမ်းလႆႈ။ ဢၼိၸ်ႉၸႃႇလႄႈ တုၵ်ႉၶႃႇၼႆႉ မၼ်းတိုၼ်းႁဵတ်းၵၢၼ်ယူႇ တိုင်းဝၼ်းတိုင်းၶိုၼ်းၼႃႇ။ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ တင်ႈတေႃႇထိုင်မိူဝ်ႈလဵဝ် မၼ်းပဵၼ်ဢၼိၸ်ႉၸႃႇၼႃႇ။ မိူဝ်ႈဝႃးလႄႈ မိူဝ်ႈၼႆႉၼႆႉ မၼ်းလႅၵ်ႈလၢႆႈ မၼ်းဢမ်ႇမိူၼ်ၵဝ်ႇ ႁွင်ႉဢၼိၸ်ႉၸႃႇ။ လွင်ႈတၢင်းဢၼ်ႁဝ်းဢမ်ႇသိူဝ်းဢူၵ်းသိူဝ်းၸႂ် လွင်ႈတၢင်းဢၼ်ႁဝ်းၸဵပ်း ႁဝ်းၵူၼ်ႉ ႁဝ်းၶိုၼ်ႈ လွင်ႈတၢင်းၵူႈၸိူဝ်ႉၵူႈလွင်ႈ တီႈမၼ်းဢမ်ႇပေႃးတဵမ်တဵမ်ထူၼ်ႈထူၼ်ႈ တီႈဢၼ်ႁဝ်းမီးလွင်ႈတၢင်းၶီၸႂ်မွင်ၸႂ် ၸႂ်ဢမ်ႇလီၼၼ်ႉ ပဵၼ်တုၵ်ႉၶၼႃႇ။ ၵူၺ်းၵႃႈ ဢၼ်ႁဝ်းဢမ်ႇႁူႉၼၼ်ႉၼႃႇ ယုၵ်ႉၼၼ်ႉ မၼ်းပဵၼ်ဢၼတ်ႉတ တူဝ်ၼႆႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်း မၼ်းပဵၼ်ဢၼတ်ႉတ ဢၼ်ၼႆႉ တူဝ်ၼႆႉ ပေႃးမၼ်းၸဝ်ႈမႃးဝူၼ်ႉၸိူင်ႉၼႆ မီးလူမ်းၶႃၶိုၼ်ႈၶိုၼ်ႈမႃးၵေႃႈ ၸုၼ်ႉတၢႆယဝ်ႉၼႃႇ။ ပေႃးၸုၼ်ႉတၢႆ ယူႇယူႇၵေႃႈ ႁၢႆပႅတ်ႈဢႃႈ။ တီႈၼႂ်းပိုၼ်းၸဝ်ႈႁဝ်းႁေႃးဝႆႉ မီးၸိူင်ႉၼၼ်ယူႇ။ ပေႃးႁၢႆပႅတ်ႈယဝ်ႉၵေႃႈၼႆႉ ၵေႃႈၵတ်းယဵၼ်ၵႂႃႇ ဢၼ်ၸႂ်ၽူင်ႉၸႂ်ပိဝ်ၵူႈပွၵ်ႈၼႆႉ ပေႃးမိူဝ်ႈမၼ်းပႆႇၸဵပ်းတူၺ်း မၼ်းပႆႇႁၼ်ၵဝ်တူၺ်း ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေး ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈမႃ ၶုၵ်းၸႂ်လႆႈ ႁူင်းသီၶဝ်ႈ ၶုၵ်းၸႂ်လႆႈလူတ်ႉၵႃး ၸိူဝ်းၼႆႉ သမ်ႉၶုၵ်းၸႂ်လႆႈဢႃႈ ၸႂ်သမ်ႉတိတ်းပဵၼ်ၵမ်းပဵၼ်ၵမ်းၼၼ်ႉၼႃႇ ၸႂ်ၽူင်ႉၸႂ်ပိဝ်ၼၼ်ႉၼႃႇ။ ၵေႃႈၼႆ ပေႃးမႃးဝူၼ်ႉ ပေႃးတေဢမ်ႇႁဵတ်းတႄႉၵေႃႈ သမ်ႉတူၺ်း သင်ႇဝေႇၵတြႃး တီႈမႅဝ်းဢၼ်တၢႆသိုဝ်ႈၼႃႈတၼ်းတႃၼၼ်ႉ ဢေႃႈ ၵဝ်သမ်ႉတေလႆႈတၢႆၼင်ႇၵဝ် ဢီႈသင်ၵေႃႈ ဢမ်ႇပႆႇလႆႈတိူဝ်ႉ ၵဝ်တေသုမ်းလွၵ်ႇသုမ်းလၢႆ ဢႃႇယုၵေႃႈ ပေႃးတေထိုင် 80 ယဝ်ႉ တြႃးပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ ဢမ်ႇပႆႇပွင်ႇၸႅင်ႈလႅင်းၸႂ် ၼိပ်ႉပၢၼ်ႇပဵၼ်ႁိုဝ်ၵေႃႈ ဢမ်ႇပႆႇလႆႈၸၢမ်းတူၺ်း ဢမ်ႇပႆႇလႆႈႁဵတ်းတႄႉတႄႉ။ ၵွပ်ႈပိူဝ်ႈၼၼ် ၵဝ်သမ်ႉဢဝ်လွင်ႈတၢင်းဢၼ်ၼၼ်ႉ ပဵၼ်သင်ႇဝေႇၵတြႃးၼႆႉ ၶတ်းၸႂ်ႁဵတ်းၵၢၼ်တြႃးၵႂႃႇ ႁိုင်ၼၢၼ်း ၼႂ်းၶၢဝ်းတၢင်းပထမယၢမ်းၼၼ်ႉ ၼႂ်းယၢမ်းပွၵ်ႈ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ တေႃႇထိုင်ၼႃႇလီႇ 9 မူင်း 10 မူင်းမႃးၼႆႉၵေႃႈ ၸႂ်ၸိူင်ႉၼႆ ၸိူင်ႉတီႈၼိမ်ၵႂႃႇ မၼ်းတေၽုတ်းဢွၵ်ႇ တီႈႁူဝ်ၼၼ်ႉ ႁၢႆၵႂႃႇ ၸႂ်လွင်ႈတၢင်းၸႂ်ၽူင်ႉၸႂ်ပိဝ်ၼႆႉ ဢမ်ႇမီးဢႃႈ။ ပဝ်ႇဝဝ်ယဵၼ်ၵႂႃႇသဵင်ႈသဵင်ႈၼႆလႄႈ ၸင်ႇတေသိုပ်ႇႁဵတ်းၵၢၼ်တြႃးၵႂႃႇ ၸဵင်ႇၶိုၼ်ႈမႃး တေႃႇထိုင် မိူင်းလႅင်းမႃးၼႆႉၵေႃႈ ၶၢမ်ႈပူၼ်ႉၵႂႃႇၼႂ်းမေႃးၶလူင်သၢမ်မႄႈ ႁဵတ်းၸိူင်ႉၼႆၵေႃႈ ၵမ်းလိုၼ်းသုတ်းမႃးၼႆႉ ၸင်ႇလႆႈမႃးၵျၢင်ႉတိုဝ်းၵမ်တြႃး တီႈထမ်ႈဝူဝ်းၼႆႉ ပဵၼ်ဢရထၽူဝ်ႇ ၶဝ်ႈပဵၼ် သဢုပတိသေႇသၼိပ်ႉပၢၼ်ႇ။ ၵူၺ်းၵႃႈ မိူဝ်ႈလဵဝ်တႄႉၼႆႉၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ ၶဝ်ႈမၵ်ႉတြႃး ၽူဝ်ႇတြႃးၵႂႃႇ ၵိုတ်းတင်းႁဝ်းႁႃးၼႆႉၵေႃႈ တေလႆႈတုၵ်ႉၶယူႇ။ ၼႂ်းၶၢဝ်းတၢင်းသင်ႇသရႃႇတၢင်းၼႃႈၼၼ်ႉ တေလႆႈၵိူတ်ႇတၢႆထၢင်ႇၸိူင်ႉႁိုဝ် ပေႃးမိူဝ်ႈလႂ်လႄႈ ဢုပႃႇတၢၼ်ႇတၼ်ႇႁႃႇႁဝ်းတိုၵ်ႉမီးယူႇၵေႃႈ ႁဝ်းတေလႆႈၵိူတ်ႇလႆႈတၢႆယူႇတိၵ်းတိၵ်းၼၼ်ႉၼႃႇ။ ၵေႃႉပဵၼ်သြႃႇသုမႃးၼႆႉၵေႃႈ ဢဝ်ပိုၼ်းမၼ်းၸဝ်ႈမႃး ၶႆႈတေႃႉၶႆႈၼႄ လွင်ႈတၢင်းဢၼတ်ႉတၼႆႉလႄႈ ၼင်ႇႁိုဝ်ႁဝ်းပေႃးတေလႆႈသိုပ်ႇယၢင်ႈၸွမ်းသဵၼ်ႈတၢင်း တီႈဢၼ်မၼ်းၸဝ်ႈ လႆႈၶူၼ်ႉၶႂႃႉႁႃမႃးၼႆႉလႄႈ လႆႈၵျၢင်ႉတိုဝ်းၵမ်လႄႈ ဢဝ်လွင်ႈတၢင်း ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ပဵၼ်သြႃႇသုမႃး တီႈၽြႃးပဵၼ်ၸဝ်ႈႁေႃးဝႆႉလႄႈ ၵွပ်ႈပိူဝ်ႈမၼ်းၸဝ်ႈၼႆႉ ပူၼ်ႉတီႈၼႂ်းယုၵ်ႉၼၼ်ႉၵမ်းလဵဝ် မၼ်းတၼ်းထိုင်ၸႂ်ထိုင်ၸဵပ်းသင်ဢႃႈ။ ၵွပ်ႈပိူဝ်ႈမၼ်းၸဵပ်းဝႆႉတီႈၶႃၼၼ်ႉၼႃႇ ၵေႃႈၸူႉၼၼ်ႉၼႃႇ မၼ်းမီးၶႃၵဝ်ၼႆႉ တၢႆၵေႃႈတိူင်းမၼ်းတၢႆ ဢၼ်ၶႂ်ႈပုတ်းၵေႃႈပွႆႇမၼ်းပုတ်း ၶႂ်ႈၶၢတ်ႇၵေႃႈပွႆႇမၼ်းၶၢတ်ႇ ၶႂ်ႈႁၵ်းၵေႃႈပွႆႇမၼ်းႁၵ်းဢႃႈ မၼ်းၸႂ်ႈတူဝ်ၵဝ်လူး မၼ်းပဵၼ်ဢၼတ်ႉတ ဢၼတ်ႉတ ဢၼတ်ႉတ ၼႆတီႈၼၼ်ႈၼႃႇ။ တိုၼ်းဢၼတ်ႉတၵေႃႈ တိုၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈ ၸဵပ်းၶိုၼ်ႈ ၸႂ်ၵေႃႈၼိမ်မႃးလွႆးလွႆးၵမ်းၼႆႉ။ ပေႃးၸႂ်ၼိမ်မႃးလွႆးလွႆး ဢဝ်ၶၢတ်ႇပႅတ်ႈၼၼ်ႉ။ ပေႃးၶၢတ်ႇယဝ်ႉၵေႃႈ တိုၼ်းဢၼ်ၸဵပ်း တိုၼ်းဢၼ်ၸႂ်ပိဝ်ၵေႃႈ ႁၢႆၵႂႃႇမိူဝ်ႈၼၼ်ႉ။ ပေႃးႁၢႆၵႂႃႇမိူဝ်ႈၼၼ်ႉယဝ်ႉၵေႃႈ ၸႂ်ၼႆႉပဵၼ်ႇၵႂႃႇ မိူၼ်ၵဝ်ႇ။ ၸႂ်ဢၼ်ၽူင်ႉပိဝ်ၵေႃႈဢမ်ႇမီး ၸႂ်တိတ်း ၸႂ်ၸပ်း ၸႂ်ပႅတ်ႈၼႆႉၵေႃႈဢမ်ႇမီးဢႃႈ။ ဢၼ်ၼႆႉ တီႈၽြႃး ဢၼ်တီႈမၼ်းၸဝ်ႈလႆႈၶဵၼ်ဝႆႉၼႂ်းပိုၼ်းၼၼ်ႉ လႆႈဢဝ်လွင်ႈတၢင်းဢၼတ်ႉတၼၼ်ႉ မႃးႁေႃးတေႃႇထိုင် ၵိင်ႇၽႄဢွၵ်ႇမႃး ၼႂ်းမိူင်းတႆး ပေႃးၸၢၼ်း တီႈၼႆႈၼႆႉ ပဵၼ်ဢွၼ်တၢင်းသုတ်းၼၼ်ႉၼႃႇ။ ဝၢႆးသေၼၼ်ႉ ၸဝ်ႈသမ်ႉမႃးဢွၼ်ႁူဝ်ထူၼ်းၼႃႈလႄႈ လႆႈၵျၢင်ႉတိုဝ်းႁဵတ်းၵႂႃႇ တေႃႇထိုင်ပေႃးၽႄၵိင်ႇၵႂႃႇထႅင်ႈ ၼႂ်းတႃႈၶီႈလဵၵ်းၼႆႉသင် ၼႂ်းထမ်ႈပွင်ႇ ဝၢၼ်ႈၼႃးယိူင်း ၸႄႈဝဵင်းသီႇသႅင်ႇ ၼႂ်းတႂ်ႈလွႆမွၼ်းၼၼ်ႉၼႆႉသင်ၼႆၵေႃႈ မီးယူႇသၢမ်တီႈ။ လႄႈၵေႃႈ ပိူဝ်ႈၼၼ်ၼႆလႄႈ လွင်ႈတၢင်းဢၼတ်ႉတၼၼ်ႉ မၼ်းမီးတီႈလႂ် လုၵ်ႉတီႈလႂ်မႃးၼႆၵေႃႈ ႁဝ်းၵေႃႈဢဝ်လွင်ႈဢၼတ်ႉတၼၼ်ႉၼႃႇ မႃးမွၵ်ႇၶႆႈၼႄၵၼ်ဝႃႈ မၼ်းယူႇတီႈႁိုဝ် ပဵၼ်ၸိူင်ႉႁိုဝ် သမ်ႉလုၵ်ႉတီႈလႂ်မႃး သမ်ႉဢဝ်ဢၼ်လႂ်ပဵၼ်တူဝ်တႅၵ်ႈမၼ်း ဢဝ်ဢၼ်လႂ်ပဵၼ်ပၵ်းပိူင်မၼ်း ဢၼ်ဝႃႈၼၼ်ႉ ၼႂ်းၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ႁဝ်းသမ်ႉပွၵ်ႈၶိုၼ်းမိူဝ်းတီႈၽြႃးပဵၼ်ၸဝ်ႈႁဝ်း လႆႈႁေႃးပၼ်ၼၼ်ႉ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ မၼ်းၸဝ်ႈထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉ မၼ်းၸဝ်ႈၸင်ႇတေမႃးႁေႃး ဢၼတ်ႉတလၵ်ႉၶၼသုတ်ႈ ၼႂ်းရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ ပွင်ႇဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇၼႆႉ မၼ်းပဵၼ်ဢၼတ်ႉတၼႆႉ ဢၼ်ႁဝ်းႁဵတ်းၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ပေႃးႁဝ်းပွင်ႇပဵၼ်ၵႂၢမ်းတႆးႁဝ်းၼႆႉၵေႃႈ ပေႃးႁဝ်းၼင်ႈမႃးၼႆႉ ပေႃးမၼ်းၵူၼ်ႉၵူၼ်ႉၶိုၼ်ႈၶိုၼ်ႈ မွႆႈမွႆႈၵႅၼ်ႇၵႅၼ်ႇ မၼ်းဢမ်ႇတၼ်းၵႂႃႇႁၼ်ၸႂ်တီႈလႂ်တိူဝ်ႉ မၼ်းဢမ်ႇတၼ်းႁၼ်ၸဵပ်းတီႈလႂ်တိူဝ်ႉ မၼ်းဢမ်ႇတၼ်းဢီႈသင်ဢီႈသင်ဢီႈၸိူဝ်းလွင်ႈတိူဝ်ႉ ၵူၺ်းၵႃႈ မၼ်းၸဵပ်းၶႃတိၵ်းတိၵ်း ၸဵပ်းဢႅဝ်တိၵ်းတိၵ်းၼႃႇ မၼ်းၶၢႆႉယၢႆႉၵႂႃႇတၢင်းလႂ်ၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းပဵၼ်ရူႇပၶၼ်ႇထႃႇ ဢၼတ်ႉတၼႃႇ။ တီႈဝႃႈ မၼ်းမၼ်ႈၵိုမ်း မၼ်းၵေႃႈသမ်ႉဢမ်ႇမၼ်ႈၵိုမ်း၊ ႁဝ်းသမ်ႉထၢင်ႇဝႃႈ မၼ်းမၼ်ႈၵိုမ်း သင်ထၢင်ႇဝႃႈပဵၼ်တူဝ်ႁဝ်းၼႆႉ၊ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉၼႆႉ ႁဝ်းလူဝ်ႇသင်ႇမၼ်းလႆႈၼႃႇ။ ၵွပ်ႈပိူဝ်ႈႁဝ်းဢမ်ႇသင်ႇလႆႈလႄႈ မၼ်းၸင်ႇလႆႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တီႈတႄႉၼႆႉ မၼ်းဢမ်ႇၸႂ်ႈတူဝ်ၵဝ်ၼႆႉ ပေႃးတေဝႃႈတႄႉ တင်ႈတႄႇသေႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်တႄႉ မၼ်းပဵၼ်ဢၼတ်ႉတၼႆႉ ပွင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတ။ ၵွပ်ႈပိူဝ်ႈသင်လႄႈ မၼ်းသမ်ႉပဵၼ်ဢၼတ်ႉတ၊ ၵွပ်ႈပိူဝ်ႈရူႇပၶၼ်ႇထႃႇၼႆႉ ပဵၼ်တုၵ်ႉၶ၊ ရူႇပၶၼ်ႇထႃႇၼႆႉ ပဵၼ်ဢၼိၸ်ႉၸ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ၊ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶၶၢၼ်ၸႂ်၊ ၵွပ်ႈပိူဝ်ႈမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း။ ပေႃးတေယဝ်ႉယဝ်ႉ မၼ်းပေႃးဢဝ်ၵၢၼ်ႁဵတ်းၵၢၼ်တြႃးဝႃႈတႄႉၼႆၵေႃႈ ႁွင်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတၼၼ်ႉၼႃႇ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းၶႂ်ႈၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ်ၵေႃႈ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး တွင်ႉဢမ်ႇမီး ၵူၼ်ႈမၼ်းဢမ်ႇမီး မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၶႂ်ႈဝႃႈၸိူင်ႉၼၼ်ၼႃႇ ဢၼ်ႁဝ်းၽိုၵ်းၵၼ်ယူႇၵူႈဝၼ်းၼႆႉ ႁဝ်းပွင်ႇၸႅင်ႈလႅင်းၸႂ် လွင်ႈတၢင်းဢၼတ်ႉတၼႆႉ။ ပေႃးၽြႃးပဵၼ်ၸဝ်ႈႁေႃးမႃးထိုင်တွၼ်ႈၼႆႉယဝ်ႉၼႆၵေႃႈ ၸဝ်ႈၵေႃးရၺ်ႇၺၼႆႉၵေႃႈ ပိူဝ်ႈၶွင်ပဵၼ်သေႃးတႃႇပၼ်ႇမႃးယဝ်ႉၼႃႇ။ မိူဝ်ႈၶမ်ႈၶိုၼ်းလိူၼ် 8 မူၼ်းၼၼ်ႉ ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉ ပေႃးလႆႈထွမ်ႇငိၼ်းတြႃးၼႆႉ ၵွပ်ႈပိူဝ်ႈယိူင်းဢၢၼ်းပုတ်ႉထၵမ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ ယိူင်းဢၢၼ်းထိုင်ပၼ်ႇၸဝၵ်ႉၵီႇႁႃႈၸဝ်ႈ။ ၵွပ်ႈပိူဝ်ႈလွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇ လွင်ႈတုၵ်ႉၶၶၢၼ်ၸႂ်ၼႆႉ မၼ်းႁၼ်လႆႈလီလီဝႃႈ ပေႃးပဵၼ်ၵူၼ်းၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးယဝ်ႉ လိူဝ်သေၼၼ်ႉၼႆႉ ပဵၼ်တြႃးပရမတ်ႉထသဵတ်ႈၸႃႇ လွင်ႈဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ၶႃၸဵပ်း ဢႅဝ်ၸဵပ်းၸိူဝ်းၼႆႉ ၸႂ်တေပုတ်းတေၶၢတ်ႇၸိူဝ်းၼႆႉ ၸဵပ်းၼႃႇလိူဝ်လိူဝ်လႃးလႃးၼၼ်ႉ တီႈဢၼ်မၼ်းမီးလွင်ႈတၢင်းတွင်းၸဵပ်းဝႆႉၸိူဝ်းၼၼ်ႉ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႁၼ်လႆႈယူႇလီၸိူဝ်းၼၼ်ႉ ၼၼ်ႉပဵၼ်ၶၼ်ႇထႃႇႁႃႈပိူင်ႁဵတ်းၵၢၼ်။ ၵူၺ်းၵႃႈ ပေႃးတေႁေႃးပၼ်ၽီၽီၼႆႉ ဢမ်ႇမီးဝႃႈ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၼၼ်ႉ ၸွင်ႇဢဝ်ၵႂႃႇႁေႃးၼႆ ၶဝ်ၵေႃႈဢမ်ႇပႆႇပွင်ႇ ၸွင်ႇဢဝ်ထမ်ႇမသဵတ်ႈၸႃႇၼၼ်ႉႁေႃးၵူၺ်း။ ၵွပ်ႈပိူဝ်ႈထမ်ႇမသဵတ်ႈၸႃႇၼႆႉ ယိူင်းဢၢၼ်းထိုင်ၽီလႄႈသၢင်ဝႃႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆ သမ်ႉယိူင်းဢၢၼ်းထိုင်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၸဝ်ႈၸင်ႇလႆႈဢဝ်လွင်ႈတၢင်းဢၼတ်ႉတလၵ်ႉၶၼသုတ်ႈၼၼ်ႉ ဢဝ်ႁေႃးၵႂႃႇ တေႃႇထိုင် ရူႇပၶၼ်ႇထႃႇ ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼ်ၸဵပ်းမၼ်းယူႇတီႈၵဝ်ႇတီႈလဵဝ်ၼၼ်ႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ၊ ဢၼ်မၼ်းၵႂႃႇတွင်းဝႆႉ ၸဵပ်းဝႆႉတီႈၵဝ်ႇတီႈလဵဝ်ၼၼ်ႉ တီႈၸဵပ်း ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းႁွၼ်ႉ ၵမ်းၵတ်း လႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ပေႃးတေဝႃႈ ႁႂ်ႈမၼ်းပွင်ႇၸႅင်ႈလႅင်းၸႂ်လီလီၼႆၵေႃႈ မၼ်းၸဝ်ႈၵေႃႈ ႁေႃးလွင်ႈတၢင်းဢၼတ်ႉတ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼၼ်ႉၼႃႇ။ ပေႃးႁူႉၸူးႁူင်သဵင်ႈသဵင်ႈၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရၼႆႉ ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပေႃးၵႂႃႇပဵၼ်တွၼ်ႈပဵၼ်တွၼ်ႈယဝ်ႉၼႆၵေႃႈ ၸဝ်ႈၵေႃးရၺ်ႇၺၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ်သၢမ်မၢၵ်ႈ ပဵၼ်သေႃးတႃႇပတ်ႉတိၽူဝ်ႇဝႆႉယဝ်ႉလူး။ သမ်ႉမႃးထွမ်ႇတြႃး ၵျၢင်ႉတိုဝ်းၵမ်ၵႂႃႇ ၸွမ်းမိူၼ်ၼင်ႇႁဝ်းၼင်ႈၵၼ်မိူဝ်ႈလဵဝ်ၼၼ်ႉၵေႃႈ ၼင်ႈထွမ်ႇၸွမ်းၼႆၵေႃႈ တိုၼ်းၼင်ႈၼႆလႄႈ ႁဵတ်းၵၢၼ်ၸွမ်းၼၼ်ႉၼႃႇ၊ တိုၼ်းထွမ်ႇၼႆ တိုၼ်းႁဵတ်းၵၢၼ်ၸွမ်းၼၼ်ႉၼႃႇ၊ တႄႇတႄႇယဵၼ်ယဵၼ် ႁင်းၽႂ်ႁင်းမၼ်းၼႆၵေႃႈ ပေႃးပဵၼ်ၼၼ်မႃးယဝ်ႉၵေႃႈ ၶိုၼ်ႈၵႂႃႇတီႈပဵၼ်သတၵႃႇမိမၵ်ႈ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႈ ဢၼႃႇၵႃႇမိၽူဝ်ႇ ဢရထမၵ်ႈ ဢရထၽူဝ်ႇ တူၵ်းပဵၼ်ရႁၼ်းတႃႇ။ မိူဝ်ႈလိူၼ်ပႅတ်ႇ လွင်ႈၼိုင်ႈၶမ်ႈၼၼ်ႉ ၵႃႈၼႆႉၸဝ်ႈ ဝပၼႆႉ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ လိူဝ်သေတင်းၸဝ်ႈသၢမ်ပႃးၼႆႉ ယင်းတိုၵ်ႉပဵၼ်လွင်းပဵၼ်ၵႅမ် ဢမ်ႇပႆႇပဵၼ်သင်တိူဝ်ႉ။ တိုၵ်ႉပဵၼ်လွင်းသေႃးတႃႇပၼ်ႇ တိုၵ်ႉပဵၼ်ၵႅမ်မၼ်းယူႇ ဢမ်ႇပႆႇတူၵ်းပဵၼ်သေႃးတႃႇပၼ်ႇတိူဝ်ႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းၸဝ်ႈၸင်ႇတေသိုပ်ႇ ပေႃးတေႃႇထိုင်လိူၼ်ပႅတ်ႇလွင်ႈႁႃႈၶမ်ႈၵႂႃႇယဝ်ႉၵေႃႈ တူၵ်းပဵၼ်ရႁၼ်းတႃႇၵႂႃႇသဵင်ႈသဵင်ႈဢႃႈ။ ၵူၺ်းၵႃႈ ႁဝ်းတေဝႃႈပဵၼ်တွၼ်ႈပဵၼ်တွၼ်ႈ ပဵၼ်ၶမ်ႈပဵၼ်ၶိုၼ်းၵႂႃႇ။ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈပိုၼ်းပေႃႈဝုၼ်ႁဝ်း ဢိတ်းဢွၼ်ႇဢိတ်းၼိုင်ႈဢေႃႈ။ ယဝ်ႉၵေႃႈ လွင်ႈတီႈၵႂႃႇတီႈမႃး လွင်ႈဢၼတ်ႉတဢေႃႈ။ ယဝ်ႉလိူဝ်သေၼၼ်ႉမႃးၼႆႉၵေႃႈ ႁဝ်းၵေႃႈသမ်ႉၶႂ်ႈပိုၼ်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼၼ်ႉ မၼ်းပဵၼ်ပိူင်ဢၼ် ပိူင်ၽႂ်သွၼ်ဝႆႉၼႆႉၵေႃႈ ပဵၼ်ပိူင်ၽြႃးၼၼ်ႉၼႃႇ။ လႄႈၵေႃႈ ပိူဝ်ႈဝႃႇတၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတဝႃႇတၵမ်းလဵဝ်ဢႃႈ။ ထမ်ႇမတြႃးၼၼ်ႉၵေႃႈ ပဵၼ်ဢၼတ်ႉတၼၼ်ႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈသင်ၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းသဵင်ႈၼႂ်း 84,000 ႁဵင်ၼႆႉ ပဵၼ်ဢၼတ်ႉတၼၼ်ႉ။ ဢၽိထမ်ႇမ 42,000၊ သုတ်ႉတၼ်ႇ 21,000၊ ဝိၼယ 21,000 ဢႃႈ။ ထမ်းတင်းသဵင်ႈ 84,000 ၼႆႉ ပဵၼ်ဢၼတ်ႉတ။ ၸင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ဢေႇၵေႃး ထမ်ႇမေႃး ဢၼတ်ႉတတေႃး။ ထမ်းတင်းသဵင်ႈတင်းဢၼ်ၼၼ်ႉ မီးၼိုင်ႈလဵဝ် ၼိုင်ႈလဵဝ် ပဵၼ်ဢၼတ်ႉတ။ ၸင်ႇဝႃႈ ဝႃႇတၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ၊ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၵေႃႈ ပဵၼ်ဢၼတ်ႉတ ၼႃႇ။ ဢရိယႃႇၶဝ်ၸဝ်ႈၼၼ်ႉၵေႃႈ ပိူဝ်ႈႁူႉဢၼ်သၽေႃးဢၼတ်ႉတၼႆႉ ၸင်ႇတေပဵၼ်ဢရိယႃႇလႆႈ။ လႄႈၵေႃႈ ပိူဝ်ႈၼၼ် ဢၼတ်ႉတၼႆႉ ပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၵူၺ်းၵႃႈ မၼ်းဢၢပ်ႈငၢႆႈ ၵူၺ်းၵႃႈ မၼ်းႁပ်ႉယၢပ်ႇၼၼ်ႉၼႃႇ၊ မၼ်းဢမ်ႇၶႂ်ႈယွမ်းႁပ်ႉလႆႈငၢႆႈငၢႆႈဢႃႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈတေလႆႈႁဵၼ်းႁူႉ လႆႈၽိုၵ်း ဢၼ်လမ်ႇလွင်ႈမၼ်းတႄႉၼႆၵေႃႈ ပိုၼ်းဢၼ်တီႈလၢတ်ႈမႃးၼၼ်ႉၼႆၵေႃႈ ပေႃးႁဝ်းၸွမ်းၼႆႉ ႁဝ်းႁဵတ်းၸွမ်းၵႂႃႇ တင်ႈဢထိထၢၼ်ႇၶၢတ်ႇၶၢတ်ႇ ယႃႇပေဢထိထၢၼ်ႇႁဝ်းလူႉ ၼႆၵေႃႈ မၼ်းၵေႃႈတေထူပ်းတေၺႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ မၢင်ပွၵ်ႈၼႆႉ မၼ်းဢမ်ႇတၼ်းထိုင်ၸႂ်ဢႃႈ၊ မၼ်းၸဵပ်းယူႇၼႂ်းတူဝ်ၼႆႉတိၵ်းတိၵ်းဢႃႈ ဢမ်ႇၵႂႃႇတၢင်းလႂ်။ ၵမ်းၸဵပ်းဢႅဝ်ဢႃႈ ၵမ်းၸဵပ်းၶႃဢႃႈ ၵမ်းၸဵပ်းတွင်ႉဢႃႈ ၸိူဝ်းၼႆႉ မၼ်းလဵၼ်ႈလဵဝ်ၸွမ်းၼႆႉ ဢၼ်ၼႆႉ ႁဝ်းလူဝ်ႇႁတ်းၸုၼ်ႉႁႂ်ႈလႆႈ။ မၼ်းၶႂ်ႈၸဵပ်းၵေႃႈၸဵပ်းဢႃႈ မၼ်းဢမ်ႇၸႂ်ႈၶွင်ၵဝ် လူဝ်ႇဝူၼ်ႉၸိူင်ႉၼၼ်တိၵ်းတိၵ်းၵူၺ်း။ ပေႃးမၼ်းၸဵပ်းၶႃ ၶႃဢမ်ႇမီးဢၼတ်ႉတ၊ ၶႃၸဵပ်း ၶႃၼႆႉပဵၼ်ဢၵျွင်း ၼႃႇ၊ တုၵ်ႉၶၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ၊ ၶႃၼႆႉပဵၼ်တူဝ်သမုတယသဵတ်ႈၸႃႇ၊ ၸဵပ်းၼႆႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်ဢဝ်မေႃဢဝ်ၶႃဢွၵ်ႇၼၼ်ႉ ပဵၼ်မၵ်ႉၵသဵတ်ႈၸႃႇ။ ဢမ်ႇမီးၶႃ ဢၼတ်ႉတ၊ ဢမ်ႇမီးဢႅဝ် ဢၼတ်ႉတ၊ ဢမ်ႇမီးႁူဝ် ဢၼတ်ႉတ။ ဢတ်ႉတသမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉၼႃႇ။ ဢၼတ်ႉတသမ်ႉဝႃႈ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉ ပဵၼ်ဢၼတ်ႉတ။ ၼႆၵေႃႈ ႁဝ်းႁဵတ်းၸိူင်ႉၼႆ ၵျၢင်ႉၸိူင်ႉၼႆ တိုဝ်းၸိူင်ႉၼႆ ၵမ်ၸိူင်ႉၼႆၵႂႃႇ ပေႃးဢဝ်ႁတ်းၸုၼ်ႉတူဝ်လႆႈၼႆၵေႃႈ ႁဝ်းၵေႃႈတေပဵၼ်ၼွင်ႉၶွင်ၸဝ်ႈၵေႃးရၺ်ႇၺၼၼ်ႉၼႃႇ။ ပေႃးမၼ်းမႃးတီႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၸုၼ်ႉၸႂ်လႆႈၼႆ ႁဝ်းတေပဵၼ်ၼွင်ႉၶွင်ၸဝ်ႈ ဝပၼၼ်ႉၼႃႇ။ ပေႃးႁဝ်းၸုၼ်ႉၸဵပ်းလႆႈ ႁဝ်းပဵၼ်ၼွင်ႉၶွင်ၸဝ်ႈၽတ်ႉတိယၼၼ်ႉ။ ပေႃးႁဝ်းၸုၼ်ႉသၺ်ႇၺႃႇလႆႈၼၼ်ႉၼႆၵေႃႈ ႁဝ်းတေပဵၼ်ၼွင်ႉၸဝ်ႈမႁႃႇၼၢမ်ႇ။ ပေႃးႁဝ်းၸုၼ်ႉသင်ႇၶႃႇရလႆႈၼၼ်ႉၼႆ ႁဝ်းတေပဵၼ်ၼွင်ႉၶွင်ၸဝ်ႈဢသၸ္ၸိ။ လႄႈၵေႃႈ ပိူဝ်ႈၵႅၼ်ႇၸဝ်ႈၶဝ်ႁႃႈပႃးၼၼ်ႉ လႆႈထွမ်ႇတြႃး ဢၼတ်ႉတလၵ်ႉၶၼသုတ်ႈၵႂႃႇယဝ်ႉၼႆၵေႃႈ တူၵ်းပဵၼ် တိုၼ်းထွမ်ႇၵေႃႈ တိုၼ်းၵျၢင်ႉတိုဝ်းၵမ်ၸွမ်းၼင်ႇၵဝ်ႇ ႁဝ်းဝႃႈ ဢမ်ႇၸႂ်ႈထွမ်ႇလွၵ်းလွၵ်းလၢႆလၢႆၵူၺ်းၼင်ႇၵဝ်ႇ။ ပေႃးဝႃႈၼႂ်းတြႃးပရမတ်ႉထသဵတ်ႈၸႃႇၼႆႉ ပေႃးဢမ်ႇၼင်ႈ ဢမ်ႇႁၼ်တူၺ်းမၼ်း မၼ်းဢမ်ႇႁပ်ႉလႆႈ မၼ်းဢမ်ႇႁၼ်လႆႈလီလီဢႃႈ သဵတ်ႈၸႃႇဢၼ်ဝႃႈၼၼ်ႉ ပရမတ်ႉဢၼ်ဝႃႈၼၼ်ႉ။ ပေႃးမၼ်းၼင်ႈဢႃႈ ပေႃးမၼ်းၸဵပ်းတူဝ်ၸဵပ်းၸႂ်မႃးၼႆႉ မၼ်းၸင်ႇတေႁၼ်ၼႃႇ ပရမတ်ႉၼၼ်ႉ။ တႄႇဝႃႈ ပေႃးမၼ်းၸုၵ်းမၼ်းပႆမၼ်းၵႂႃႇၼႆႉ မၼ်းဢမ်ႇႁၼ်ငၢႆႈငၢႆႈ။ ၸႂ်မၼ်းၵေႃႈ ဢမ်ႇႁဵတ်းႁႂ်ႈၸူႉတုမ်ပဵၼ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ် လၢႆးဢၼ်သၢင်ႇထုၵ်ႇလိူဝ်ပိူၼ်ႈၼၼ်ႉ ႁဝ်းမႃးၼင်ႈၼႆႉ လႆႈႁႃႁၼ်မၼ်းယူႇမိူဝ်ႈလဵဝ်ၼႆႉ ဢၼ်ၼႆႉ သၢင်ႇထုၵ်ႇလိူဝ်ပိူၼ်ႈတီႈသုတ်း ႁၼ်ငၢႆႈလိူဝ်ပိူၼ်ႈတီႈသုတ်း ယဝ်ႉၵေႃႈ လႆႈငၢႆႈလိူဝ်ပိူၼ်ႈတီႈသုတ်း။ ၼႃႇ ၸင်ႇဝႃႈ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ၵမ်ႈၼမ်တႄႉ ပဵၼ်ဢၼ်ၼင်ႈလၢႆလၢႆဢႃႈ ၼင်ႈၼမ်ၼမ်ဢႃႈ မၢင်ၵေႃႉၵေႃႈ ထွမ်ႇတြႃးၵႂႃႇ ထိုင်ၼင်ႈၵျၢင်ႉတိုဝ်းၵမ်ၵႂႃႇ။ မီးၸဝ်ႈဢႃႇၼၼ်ႇတႃႇၼၼ်ႉ တေဝႃႈၼင်ႈၵေႃႈဢမ်ႇၸႂ်ႈ တေဝႃႈၼွၼ်းၵေႃႈဢမ်ႇၸႂ်ႈ တေဝႃႈၸုၵ်းၵေႃႈဢမ်ႇၸႂ်ႈၼၼ်ႉၼႃႇ တေႃႇတႄႇတေလိုဝ်ႈၵမ်းၼိုင်ႈလႄႈ တိုၵ်ႉတေဢဝ်ႁူဝ်တိူဝ်ႉမွၼ်ၵႄႈၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၼၼ်ႉ ၸဝ်ႈဢႃႇၼၼ်ႇတႃႇၼၼ်ႉ။ လိူဝ်သေၼၼ်ႉ ၵမ်ႈၼမ်တႄႉ ၸဝ်ႈသႃႇရိပုတ်ႉတရႃႇၵေႃႈ ၼင်ႈၼင်ႇၵဝ်ႇဢႃႈ တီႈၵႂႃႇၽြႃးပဵၼ်ၸဝ်ႈၼၼ်ႉ ထွမ်ႇတြႃး ၸဝ်ႈဢသၸ္ၸိ ဝွၵ်ႇလွင်ႈဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ။ ပေႃးဢၵျွင်းတုၵ်ႉၶသုတ်းယဝ်ႉၵေႃႈ ဢၵျူဝ်းတုၵ်ႉၶၵေႃႈသုတ်း။ တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းမီးဢၵျွင်းလႄႈဢၵျူဝ်း၊ မီးႁဵတ်ႇတုၵ်ႉၶလႄႈ မီးၽူၼ်တုၵ်ႉၶ။ ပေႃးမီးႁဵတ်ႇတုၵ်ႉၶၵေႃႈ ႁဵတ်ႇသုၶမႃးၼႆႉမီးဢေႃႈ၊ ၽူၼ်သုၶမႃးၼႆႉမီးဢေႃႈၼႆ ဢဝ်ဢၵျွင်း ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵွၵ်းဢွၵ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၵေႃႈ ပေႃးႁေႃးၵၼ်ၼႆၵူၺ်းၼႆၵေႃႈ ၸဝ်ႈဢုပတိသ်သၼၼ်ႉၼႃႇ တူၵ်းပဵၼ်သေႃးတႃႇပၢၼ်ႇၵႂႃႇၼၼ်ႉၼႃႇ။ တႄႉသမ်ႉၶိုၼ်းဢဝ်ၶေႃႈၼႆႉ ၵႂႃႇလဝ်ႈၶိုၼ်းၼႄၸဝ်ႈၵေႃးလိတၼၼ်ႉ၊ ၸဝ်ႈၵေႃးလိတ သမ်ႉတူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၶဝ်ၵေႃႈဢွၼ်ၵၼ်ၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇလႆႈတၢင်ႇၸိုဝ်ႈၶဝ်ပဵၼ် ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၼၼ်ႉ။ တေႃႇထိုင်ၵျၢင်ႉတိုဝ်းၵမ်တြႃး ၼႂ်းၶၢဝ်းတၢင်း 15 ဝၼ်း ၸဝ်ႈမွၵ်ႉၵလၢၼ်ႇၵေႃႈတူၵ်းပဵၼ် ဢဝ်တင်ႈတႄႇလိူၼ် 3 မႂ်ႇ 1 ၶမ်ႈ တေႃႇထိုင်လိူၼ် 3 ၶိုၼ်ႈ 15 ၶမ်ႈၼၼ်ႉ ၼႂ်းၶၢဝ်းတၢင်း 14 15 ဝၼ်း ၼင်ႈတြႃး မိူၼ်ႁဝ်းၼင်ႈၼႆႉၼင်ႇၵဝ်ႇ။ ယၢမ်းမၼ်းၸဝ်ႈ ပေႃးၼင်ႈႁဝ်းၶႂ်ႈငဝ်လပ်း ငဝ်လပ်းၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း ၸင်ႇတေမႃးပၼ်သတိမၼ်း ယူႇၸမ်မၼ်း ၼႂ်းဝိထီးၵၢၼ်ငဝ်လပ်းၼႆႉ တေလႆႈႁဵတ်းၸိူင်ႉၵႄႈ ယႃႇပေဝူၼ်ႉဢၼ်ၼိုင်ႈဢၼ်လဵဝ်ၼၼ်ႉၼႃႇ။ မၼ်းႁႂ်ႈဝူၼ်ႉလၢႆလၢႆဢၼ်ၽွင်ႈၼၼ်ႉၼႃႇ။ မၢင်ပွၵ်ႈ ဢၼတ်ႉတ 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 လိုမ်းၵႂႃႇ ႁဝ်းၵေႃႈ မၼ်းၶဝ်ႈတႃပႅတ်ႈယဝ်ႉၼႃႇ။ တီႈၼႆႈၵေႃႈ ၸင်ႇမီး ဝူၼ်ႉႁႂ်ႈမၼ်း တိုင်ႇႁၼ် တိုင်ႇဝူၼ်ႉႁႂ်ႈၽဵင်ႇပဵင်းၵၼ်ၼၼ်ႉၼႃႇ။ ပေႃးမၼ်းၼၼ်ႉၵေႃႈ တူၺ်းလီလႅင်းၼိတ်ႉၼိုင်ႈ ယႃႇပေၵႂႃႇယူႇတီႈမိုတ်ႈၼၼ်ႉၼႃႇ။ ပေႃးတႃဢမ်ႇပႆႇသၢင်ႇတိူဝ်ႉၵေႃႈ ပေႃးဢမ်ႇပဵၼ်ၼၼ် ၸၼ်ဝိၼ်ႇႁူပၼ်မၼ်း ဢမ်ႇပႆႇႁၢႆလပ်းတိူဝ်ႉၼႆၵေႃႈ ၸၼ်ၶူၼ်ႁူဝ်ပၼ်မၼ်းၼႆႉ။ ပေႃးဢမ်ႇပႆႇႁၢႆလပ်းတိူဝ်ႉၼႆၵေႃႈ လုၵ်ႉၵႂႃႇသုၵ်ႈၼႃႈၼၼ်ႉၼႃႇ။ ပေႃးယင်းတိုၵ်ႉမႃးၼင်ႈယူႇလႄႈ ဢမ်ႇပႆႇႁၢႆတိူဝ်ႉၵေႃႈ ဢမ်ႇလူဝ်ႇၼင်ႈ။ လၢႆးၽြႃးပဵၼ်ၸဝ်ႈႁဝ်း လၢတ်ႈၼႄၼၼ်ႉ တေႃႇထိုင်မၼ်းၵေႃႈ မီးသတိတြႃး ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ႁဵတ်းၵၢၼ်တြႃးၵႂႃႇၼႆလႄႈ တူၵ်းပဵၼ်ရႁၢၼ်းတႃႇၵႂႃႇ ၸႂ်ႉၶၢဝ်းယၢမ်းမူတ်း 14 15 ဝၼ်းၼႃႇ။ ၸဝ်ႈသႃႇရိပုတ်ႉတရႃႇၵေႃႈ မိူၼ်ၼၼ်ၼင်ႇၵဝ်ႇ လႆႈလိုၼ်းသုတ်းၶွင်ၸဝ်ႈမွၵ်ႉၵလၢၼ်ႇ တေႃႇထိုင်လိူၼ် 3 လွင်ႈ 1 ၶမ်ႈ ၵျၢင်ႉတြႃး တေႃႇထိုင်လိူၼ် 3 လပ်း ဢဝ်ၸင်ႇတေလႆႈတြႃးၵႂႃႇ ၼင်ႈတြႃး မိူၼ်ႁဝ်းၼင်ႈၼႆႉၼင်ႇၵဝ်ႇ။ ပိူၼ်ႈႁွင်ႉဝႃႈ ပေႃးမီးပိင်ႇၺႃႇတင်းၼမ်တင်းမေႃၼမ်ၼႃႇၼႆၵေႃႈ မၼ်းၵိုင်ႉၵၢင်ႉယုမ်ႇငၢႆႈငၢႆႈၼၼ်ႉၼႃႇ။ ၸွင်ႇဝႃႈ ဢမ်ႇမေႃသင်ၼႆလီဢႃႈ ဢမ်ႇႁူႉသင်ၼႆလီဢႃႈ လူဝ်ႇပွင်ႇၸႅင်ႈလႅင်းၸႂ်ဝႃႈ ဢတ်ႉတလႄႈ ဢၼတ်ႉတၵေႃႈယဝ်ႉဢႃႈ။ ပေႃးႁဝ်းႁူႉၼမ် ႁဵၼ်းၼမ်ၼႃႇၵေႃႈ မၼ်းယွင်ႇ မၼ်းသုၵ်ႉသၵ်ႉတႄႉ ဢၼ်လႂ်ၵေႃႈ လီဢဝ်မႃးဝူၼ်ႉယူႇ။ လၢႆးႁဵတ်းလႄႈလၢႆး ပိူၼ်ႈႁွင်ႉဝႃႈ ၼႂ်းလိၵ်ႈၼႂ်းလၢႆးလႄႈ တူဝ်ထူပ်းၼႆႉ မၼ်းပိူင်ႈၵၼ်ၼႃႇ။ တီႈတႄႉ ပေႃးႁဵတ်းၵၢၼ်တြႃးတႄႉတႄႉၵေႃႈ ဢတ်ႉတလႄႈ ဢၼတ်ႉတ သွင်တူဝ်ၼႆႉၵူၺ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဢၼ်ၼႆႉၵူၺ်းၼင်ႇၵဝ်ႇ။ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃးၵပ်းၵၢႆႇလူၺ်ႈ ဢတ်ႉတလႄႈ ဢၼတ်ႉတၵူၺ်းၼင်ႇၵဝ်ႇ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈ ဢတ်ႉတၼႆႉ မၼ်းၸင်ႇတေတူၵ်းလႆႈၼၼ်ႉ။ ပေႃးဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈ ဢတ်ႉတမၼ်းတိုၵ်ႉမီးယူႇၼၼ်ႉၼႃႇ။ ပိူင်လူင်မၼ်းၼႆႉ လူဝ်ႇဢဝ်ဢတ်ႉတၼၼ်ႉၼႃႇ ဢွၵ်ႇပႅတ်ႈ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းၶမ်ႈၶိုၼ်းဝၼ်းထူၼ်ႈသွင်ၼႆႉၼႆၵေႃႈ ႁဝ်းၵေႃႈလႆႈမႃးသပ်းလႅင်း လွင်ႈတၢင်းဢၼတ်ႉတၼႆၵေႃႈ ႁဝ်းၵေႃႈပွင်ႇၵႂႃႇၽွင်ႈယဝ်ႉ။ မၼ်းဢမ်ႇၸႂ်ႈဝႃႈပဵၼ်ၶွင်ဢၼ်ယၢပ်ႇ ၸႂ်ႈဝႃႈပဵၼ်ၶွင်ဢၼ်မဵဝ်းဢၼ်ႁဵတ်းယၢပ်ႇ ဢမ်ႇၸႂ်ႈ။ ရူႇပၶၼ်ႇထႃႇ ဢၼတ်ႉတႃႇ ဝႃႈၼၼ်ႉ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ တႄႇဝႃႈ ပေႃးမၼ်းၸဵပ်းမႃးၼႂ်းတူဝ် တီႈတူဝ်ႁဝ်းၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉတူဝ်ၼၼ်ႉၼႃႇ။ ၸဵပ်းတီႈၶႃၵေႃႈ ႁတ်းၸုၼ်ႉၶႃၼၼ်ႉၼႃႇ။ ၶႃၸဵပ်းၼႆႉ ၶႃၸဵပ်းႁႃႉ ဢႅဝ်ၸဵပ်းႁႃႉ တူဝ်ၸဵပ်းႁႃႉ ၸိူဝ်းၼႆႉ ဢၼ်မၼ်းမၵ်းမၼ်ႈဝႆႉၸိူင်ႉၼၼ်ၼၼ်ႉ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼႆႉ မၼ်းတိုၼ်းငၢမ်ႇယူႇၸွမ်းၵၼ်ၼႃႇ။ တူဝ်သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇၼႆႉ မၼ်းၵပ်းၵၼ်တိၵ်းတိၵ်းဢႃႉ မၼ်းယူႇၸွမ်းၵၼ်ၼႃႇ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၵေႃႈ ၸွမ်းၵၼ်ၼႃႇ။ ပေႃးပဵၼ်ၼၼ် ႁဝ်းတေလႆႈႁၼ်တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ဢဝ်မၵ်ႉၵသဵတ်ႈၸႃႇၵွၵ်းဢွၵ်ႇဢႃႉ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတ သမုတယသဵတ်ႈၸႃႇ ပဵၼ်ဢတ်ႉတ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ႁဝ်းၵေႃႈႁဵတ်းၸိူင်ႉၼႆၵႂႃႇ တိၵ်းတိၵ်းၵူၺ်းၼင်ႇၵဝ်ႇ။ ၼႂ်းၵၢၼ်ၵျၢင်ႉတိုဝ်းၵမ်တြႃး ပေႃးၼင်ႈၵႂႃႇႁိုင် လွင်ႈတၢင်းၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ တူဝ်ႁဝ်းဢၼ်မႃးၼၼ်ႉ ၸွင်ႇပဵၼ်ၶွင်ႁဝ်းတႄႉ ၸႂ်ႈၶွင်ႁဝ်းၼႆႉ ပေႃးဢမ်ႇပဵၼ်ၼၼ်ၵေႃႈ ၸုၼ်ႉလႄႈ ၽႃႈဝၢင်းပႅတ်ႈလႄႈ ႁတ်းႁတ်းလႄႈ တၢႆမီးသွင်တၢႆဢႃႉ ဝႆႉၸႂ်ၸိူင်ႉၼႆ မၼ်းတေပုတ်းတေၶၢတ်ႇၵေႃႈ ပွႆႇမၼ်းၼႃႇ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းဢဝ်လွင်ႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ၽြႃးပဵၼ်ၸဝ်ႈဢထိထၢၼ်ႇၸိူင်ႉၼၼ်ၼႃႇ။ ပေႃးႁဵတ်းၸိူင်ႉၼႆၵႂႃႇ တိၵ်းတိၵ်းၵေႃႈ မၼ်းတေၵႂႃႇလိူဝ်လႆႈ မၼ်းၵေႃႈလႆႈတူၵ်း လႆႈပုတ်း လႆႈၶၢတ်ႇဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼႆႉ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇဢၵျွင်းၸဵပ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇဢၵျွင်းတုၵ်ႉၶၼၼ်ႉၼႃႇ ပဵၼ်ဢၼတ်ႉတ။